ဢပုင်ႇၺႃႇၽိသင်ႇၶႃႇရႃႇ။ ဢၼ်ႁဵတ်းပဵၼ်တၢႆၵိူတ်ႇၼၼ်ႉ ပဵၼ်ၽႂ်ၵေႃႉႁဵတ်း၊ ဢဝ်ဢၼ်လႂ်ပဵၼ်ၵၢၼ်သေလႄႈႁဵတ်းသမ်ႉ။ ဢပုင်ႇၺႃႇၽိ ဢမ်ႇမီးၽွၼ်းလီၵတ်းယဵၼ်သင်သေဢိတ်းၼႆႉ ပဵၼ်ၵၢၼ်သင်ႇၶႃႇရႃႇၵေႃႉႁဵတ်း။ ၼိုင်ႈ ၸႂ်ဢၵုသူဝ်ႇ 12 လႄႈ ဢၵုသူဝ်ႇၸေႇတသိၵ်ႈ 14 ႁူမ်ႈၵၼ်သေ ႁဵတ်းၵၢၼ်ဢမ်ႇမီးၽွၼ်းလီသင်သေဢိတ်း ႁွင်ႉဝႃႈ ဢပုင်ႇၺႃႇၽိယဝ်ႉ။ သွင် ၸႂ်တေႃးသႃႉသွင်သဵၼ်ႈ မေႃးႁႃႉၸေႇတသိၵ်ႈသီႇသဵၼ်ႈ ႁူမ်ႈၽွမ်ႉပဵၼ်ၵမ်းလဵဝ်ၵၼ်။ တေႃးသႃႉၼၼ်ႉဢမ်ႇဢီးလူ မေႃးႁႃႉၼၼ်ႉဢမ်ႇႁူႉမၢၼ်ႇမႅၼ်ႈ ဢၼ်ၽိတ်းဝႃႈၸႂ်ႈ။ ပႃႇၼႃႉလုမ်းၶဝ်ႈ ပႃႇတႃႉၶတ်း ဢမ်ႇၶဝ်ႈၶိုၼ်း။ ၵႂၢမ်းတႆးဝႃႈ ဢဝ်တၢႆယဝ်ႉ။ သင်ႇၶႃႇရႃႉၼၼ်ႉ ဢဝ်တၢႆယဝ်ႉ ၵိူတ်ႇၼႂ်းမိူင်းၶဝ်ၼိရိယႃႉ။ မုင်ႈမွင်းၵတ်းယဵၼ် ၵူႈၽႅပ်ႉတႃလိတ်းမိုဝ်းဢမ်ႇလႆႈ ပွင်ႇဝႃႈ မႆႈလိူတ်ႇယူႇသေႇသေႇယဝ်ႉ။ မိူင်းမႆႈလိူတ်ႇယူႇသေႇသေႇ ႁွင်ႉဝႃႈ ၼိရိယႃႉ မီးပႅတ်ႇၸၼ်ႉယဝ်ႉ။ လႆႈၵႂႃႇယူႇၼႂ်းၸဵတ်းၸၼ်ႉ ဢမ်ႇၸၼ်ႉၼိုင်ႈၵေႃႈ ၸၼ်ႉၼိုင်ႈယဝ်ႉ။ ဢပုင်ႇၺႃႇၽိပႃႇၼႃႇတိပႃႇတႃႉ။ ၵူၼ်းပေႃႉပေႃႈမႄႈလႄႈ ဢဝ်ဢရႁၼ်ႇတႃႇတၢႆၸမ်ႉ လႆႈၵႂႃႇၸၼ်ႉဢၼ်ဝႃႈ တုၵ်ႉၶဢမ်ႇမီး ဢၼ်ၶႅၼ်ႇဢၼ်ႁႄႉ ပႃႇလိဝႃႈ ဢဝိၸီႇယဝ်ႉ။ ၼိုင်ႈ ၸႂ်ၶႂ်ႈဢဝ်တၢႆ။ သွင် ႁႃၵိရိယႃႇတႃႇႁႅမ်တၢႆပိူၼ်ႈ။ သၢမ် သမ်ႉလႆႈဢဝ်တၢႆတႄႉ။ သီႇ ပေႇၸႂ်ယဝ်ႉ။ ၸႂ်ဢႁဵတ်ႇ ဢၵုသူဝ်ႇဝိပၢၵ်ႈၼၼ်ႉ ဢဝ်တၢႆသေ ဢဝ်ၵႂႃႇၵိူတ်ႇၼႂ်းမိူင်းဢမ်ႇၵတ်းယဵၼ် ၼိရိယႃႉယဝ်ႉ။ ဢွၵ်ႇၼိရိယႃႉမႃး ယွၼ်ႉၼီႈဢၼ်ဝႃႈဝူတ်ႈၼၼ်ႉဢမ်ႇပေႇ မႃးပဵၼ်တိရိတ်ႉသၢၼ်ႇ တူဝ်ပိူၼ်ႈၵိၼ်ၼိူဝ်ႉၶဝ် မူ ပႃ ၵႆႇ ၸႃႉၵႂႃႇ။ လႆႈႁပ်ႉဢဝ်တၢင်းပိူၼ်ႈဢဝ်တၢႆသေ ၵိၼ်ၼိူဝ်ႉမၼ်းၵူႈၸၢတ်ႈပၢၼ်ၼၼ်ႉယဝ်ႉ။ တၢင်းၶႆႈတၢင်းပဵၼ်ၼမ် ပဵၼ်ၼီႈၸႂ်ႁဵတ်းဢပုင်ႇၺႃႇပႃႇၼႃႇတိပၢတ်ႈၼၼ်ႉယဝ်ႉ။ တႃႇဢဝ်တၢႆၼႆႉ မီးဝႆႉသၢမ်ပိူင်။ ၼိုင်ႈ တူဝ်ႁဵတ်း၊ သွင် သုၵ်ႉၸႂ်ႉ၊ သၢမ် ၸႂ်မိူၼ်။ ၵူၼ်းၵေႃႉဢၼ်မီးဢတ်ႉတ လႆႈတင်းသၢမ်ပိူင်။ တူဝ်တႄႉဢမ်ႇႁဵတ်း၊ သုၵ်ႉသမ်ႉၸႂ်ႉ၊ ၸႂ်မိူၼ်ၼၼ်ႉ ဢမ်ႇလွတ်ႈလႆႈ။ သုၵ်ႉၸႂ်ႉၸႂ်မိူၼ် ၽူၼ်မၼ်းဢပႄႇ တႅၼ်းမိူင်းၵူၼ်းယဝ်ႉ။ ဢပုင်ႇၺႃႇၽိ ဢတိင်ႇၼတႃႇၼႃႇ။ ဢတိင်ႇၼတႃႇၼႃႇ၊ ဢတိင်ႇၼ ဢတႃႇၼ တႆးဝႃႈ ဢမ်ႇပၼ်။ ဢမ်ႇပၼ်ၼႆႉ သမ်ႉပွင်ႇဝႃႈ ပိူၼ်ႈဢမ်ႇပၼ် သမ်ႉဢဝ်မိူဝ်ႈပိူၼ်ႈဢမ်ႇႁၼ် ၼၼ်ႉဝႃႈလၵ်ႉဢဝ်။ ဢဝ်မိူဝ်ႈၸဝ်ႈပိူၼ်ႈႁၼ်ဝႃႈၸူၼ် ပဵၼ်ဢၼ်လဵဝ်ၵၼ်။ ၼိုင်ႈ မၼ်းပဵၼ်ၶွင်ၵူၼ်းတၢင်ႇၵေႃႉၵေႃႈႁူႉယူႇ။ သွင် ၶႂ်ႈလၵ်ႉ။ သၢမ် ၶတ်းၸႂ်လၵ်ႉ။ သီႇ လႆႈလၵ်ႉတႄႉ။ ႁႃႈ ပေႇၸႂ်။ ပေႃးႁႃႈပိူင်ၼႆႉ တဵမ်ထူၼ်ႈယဝ်ႉၼၼ်ႉ ႁႅၼ်းၶူဝ်းဝႆႉလႃႈ ပဵၼ်ဢပုင်ႇၺႃႇၽိယဝ်ႉ။ ပဵၼ်မေႃးႁ ဢမ်ႇႁူႉမၼ်းပဵၼ်ဢၼ်ၽိတ်း။ လေႃးၽ ၶႂ်ႈလႆႈ သင်ႇၶႃႇရ ႁဵတ်းပဵၼ်တၢႆယဝ်ႉၵိူတ်ႇ ပဵၼ်ၼႂ်းမိူင်းပိတ်ႉတႃႇယဝ်ႉ။ ပိတ်ႉတႃႇၼႆႉ ပဵၼ်ၵႂၢမ်းပႃႇလိလူး၊ ၵႂၢမ်းတႆးမိူဝ်ႈၵွၼ်ႇဝႃႈ ၽဵတ်ႇယဝ်ႉ။ ၽဵတ်ႇပိတ်ႉတႃႇ ဢၼ်ဝႃႈၼႆႉသမ်ႉ ပိတ်ႉတတိ ဢေးတိၼႃႇတိ ပိတ်ႉတူပတ်ႉတႃႇ။ ပိတ်ႉတတိ ၶၢတ်ႇယဝ်ႉ။ ဢေးတိၼႃႇတိ ဢဝ်ဢၼ်ၶၢတ်ႇသေလႄႈ ပိတ်ႉတူပတ်ႉတႃႇ ပဵၼ်ၽဵတ်ႇယဝ်ႉ။ ၶၢတ်ႇသမ်ႉ ၼိုင်ႈ ၶၢတ်ႇတၢင်းၵိၼ်၊ သွင် ၶၢတ်ႇၶူဝ်းၼုင်ႈၶူဝ်းဝႆ ၶူဝ်းႁူမ်ႇၶူဝ်းသိူဝ်ႈ၊ သၢမ် ၶၢတ်ႇႁိူၼ်းတီႈသေႃႉလႅတ်ႇသေႃႉၽူၼ် ယူႇတႂ်ႈငဝ်ႈမႆႉ ၽင်ႇၶိုၵ်း လၢၼ်းၽႃ လုၵ်းလဝ် ႁူၺ်ႈႁွင်ႈ ႁိူၼ်းႁၢမ်း ဝတ်ႉႁၢမ်း သႃလႃးႁၢမ်း ၸႃႉၵႂႃႇ။ သီႇ ၶၢတ်ႇဝၢၼ်ႈဢိူင်ႇ ဢမ်ႇမီးတႃႇယူႇ ႁူမ်ႈယူႇဝၢၼ်ႈဢိူင်ႇၵူၼ်း။ ႁႃႈ ၶၢတ်ႇဝဵင်း ၶၢတ်ႇမိူင်း ၸွၼ်ယူႇဝဵင်းမိူင်းၵူၼ်း။ ၵူၼ်းမိၵ်ႉသႃႇတိတ်ႉထိ ႁၼ်ၽိတ်းၶဝ်ထၢင်ႇဝႃႈ ၶဝ်မီးမိူင်းမိူၼ်ၸတုမႁႃႇရၢတ်ႈ တႃႇဝတိင်ႇသႃႇယူႇ။ ၵႂႃႇႁဵတ်းၶဵင်ႇသေ ဝႆႈပူႇၸႃႇ ယွၼ်းလွင်ႈၸွႆႈထႅမ်တီႈၶဝ်။ ၶဝ်တေႁဵတ်းႁိုဝ်ၸွႆႈ၊ ၶဝ်ပေႃးၶၢတ်ႇဢမ်ႇမီးႁႃႈပိူင်ယဝ်ႉ။ ၵူၼ်းသမ်ႇမႃႇတိတ်ႉထိ ႁၼ်ထုၵ်ႇမႅၼ်ႈၶဝ်ၶူဝ်ၵူၺ်းယဝ်ႉ။ ပိၵ်ႉတႃႇၶၢတ်ႇတၢင်းၵိၼ်ၸႃႉၵႂႃႇႁႃႈပိူင်ၼၼ်ႉ မီးသွင်ပိၵ်ႉတႃႇ။ ၼိုင်ႈ တိရိတ်ႉသၢၼ်ႇပိၵ်ႉတႃႇ ၵႂၢႆး ဝူဝ်း မႃႉ ၸၢင်ႉၶဝ်ၼၼ်ႉ ပေႃးထိုင်လိူၼ်ၵမ် လိူၼ် 3 လိူၼ် 4 လိူၼ် 5 မိူဝ်ႈယိူဝ်ႈႁႅင်ႈ ၾႆးမႆႈ ယိူဝ်ႈပႆႇဢွၵ်ႇလႆႈၼၼ်ႉ ပဵၼ်တိရိတ်ႉသၢၼ်ႇပိၵ်ႉတႃႇၶၢတ်ႇဢိုတ်းယိူဝ်ႈယဝ်ႉ။ ပေႃးၵႂႃႇလဵင်ႉယိူဝ်ႈ လဵင်ႉၼမ်ႉၶဝ်ၸမ်ႉ ဢိင်ပိုင်ႈ ယွၼ်းလွင်ႈၸွႆႈထႅမ်လႆႈယူႇ ႁၼ်တႂ်ႈတႃယဝ်ႉ။ သွင် ၽီတူၵ်းႁၢႆ ဢမ်ႇမီးဝၢၼ်ႈဢမ်ႇမီးမိူင်း ႁွင်ႉဝႃႈၽဵတ်ႇ ပႃႇလိဝႃႈပိၵ်ႉတႃႇၼၼ်ႉ ပေႃးၵႂႃႇလဵင်ႉၶဝ်ပႃးလဝ်ႈ ၶဝ်ဢမ်ႇၵိၼ် ၵူဝ်ထုၵ်ႇၼီႈၵူၼ်း ၵူဝ်လႆႈၸွႆႈၵူၼ်း ဢမ်ႇမီးသင်ၸွႆႈၵူၼ်းလႄႈ ၵူၼ်းၵႂႃႇလဵင်ႉသမ်ႉ ဢွၼ်ၵၼ်ၵိၼ်မဝ်းယဝ်ႉ ႁႅမ်ႁူဝ်ၵၼ် ပေႃးဢဝ်ၶႅၼ်ႁၵ်း တႄႉႁၼ်တႂ်ႈတႃယဝ်ႉ။ ပေႃးပိၵ်ႉတႃႇၽီၽဵတ်ႇတၢႆယဝ်ႉ မႃးပဵၼ်ၵူၼ်းၽၢၼ် ဢမ်ႇမီးသုၼ်ႇလၢပ်ႈ ပိူၼ်ႈၸၢင်း ၵေႃႉၶႂ်ႈၸွႆႈထႅမ်ဢမ်ႇမီး ၸိူဝ်းၼၼ်ႉ ပဵၼ်တၢင်းၽိတ်းဢၼ်လၵ်ႉယဝ်ႉ။ ဢပုင်ႇၺႃႇၽိ ၵႃႇမေႇသု မိတ်ႉသႃႇၸႃႇရ။ ၵႃႇမေႇသု မိတ်ႉသႃႇၸႃႇရ ၵႃႇမ ဢိသု မိတ်ႉသႃႇ ဢႃႇၸႃႇရ တိုဝ်းၵမ်ႁဵတ်းဢဝ် ၸိုဝ်ႈဝႃႈ ၵႃႇမေႇသု မိတ်ႉသႃႇၸႃႇရယဝ်ႉ။ ၵႃႇမေႇသုယိင်း ၼိုင်ႈ မီးၽူဝ်ၵေႃႉၼိုင်ႈ သမ်ႉဢဝ်ထႅင်ႈၵေႃႉၼိုင်ႈ မီးၽူဝ်ယူႇဢဝ်ၽူဝ်ထႅင်ႈ။ သွင် ပိူၼ်ႈမီးမေးယူႇ ၵႂႃႇႁဵမ်ဢဝ်ၽူဝ်ပိူၼ်ႈ ပေႃးယွမ်းႁဵတ်းၼွင်ႉပိူၼ်ႈဢမ်ႇၽိတ်း ၶုၼ်ၽီၼိုင်ႈၸဝ်ႈ ၼၢင်းၽီ 500 ဢမ်ႇၽိတ်းၵႃႇမေႇသု။ ပေႃးၵႂႃႇလမ်းပႅတ်ႈမေးလူင်ပိူၼ်ႈသေ ၵႂႃႇယူႇတႅၼ်းပဵၼ်မေးလူင်ပိူၼ်ႈၼၼ်ႉ ၽိတ်းယဝ်ႉ။ ၸၢႆးၼၼ်ႉမီး 25 မီးမေးတီႈၼိုင်ႈ ႁူႉပိူၼ်ႈမီးၽူဝ်ယူႇလႄႈ ၵႂႃႇႁဵမ်ဢဝ်မေးပိူၼ်ႈၼႆႉၽိတ်း ဢပုင်ႇၺႃႇ တင်းၸၢႆးတင်းယိင်းယဝ်ႉ။ ႁႅၼ်းၶူဝ်းဝႆႉတႃႉ သင်ႇၶႃႇရႁဵတ်းဢဝ်တၢႆယဝ်ႉ ၵႂႃႇၵိူတ်ႇၼႂ်းမိူင်းၼိရိယ ဝဵင်းဢွၼ်ႇၸိုဝ်ႈဝႃႈ ဢုတ်ႉတၸႃႉ ပဵၼ်ၼမ်ႉတူႇၼွင်ၼဝ်ႈ တင်းယိင်းတင်းၸၢႆး ၵွတ်ႇၶေႃးၵွင်ႉမိုဝ်းၵၼ်သေ ဢိူၵ်ႇၼႂ်းၼွင်တူႇၼဝ်ႈ ဢႃႇယုၵပ်ႈၼိုင်ႈလုမ်းလုမ်း။ ပူၼ်ႉယဝ်ႉမႃးပဵၼ်မႃ 500 ၸၢတ်ႈ၊ ပူၼ်ႉမႃမႃးပဵၼ်ၵူၼ်း ဢမ်ႇၸၢင်ႈလႆႈၽူဝ်လႆႈမေး လႆႈၵေႃႈၺႃးဢၼ်ဢမ်ႇလီယဝ်ႉ။ ဢပုင်ႇၺႃႇၽိ မုသႃႇဝႃႇတ မိတ်ႉသႃႇဝႃႇၸႃႇ သူပ်းလၢတ်ႈၽိတ်း။ ၼိုင်ႈ မုသႃႇဝႃႇတ လၢတ်ႈၵႂၢမ်းလႅၼ်။ သွင် ၽရုသဝႃႇၸႃႇ ၵႂၢမ်းလႃႇဝႃႈ။ သၢမ် သမ်ႇၽပ်ႉပလႃႇပဝႃႇၸႃႇ ၵႂၢမ်းၶႃႉၶၢႆ။ သီႇ ပိသုၼဝႃႇၸႃႇ ၵႂၢမ်းပဝ်ႇၽင်း။ ဢမ်ႇမီးၽွၼ်းလီၵူၼ်းၸၢတ်ႈၼႆႉၸၢတ်ႈၼႃႈ။ မုသႃႇဝႃႇတလႅၼ်။ ၼိုင်ႈ ႁူႉဝႃႈမၼ်းဢမ်ႇၸႂ်ႈ။ သွင် ၶႂ်ႈလၢတ်ႈ။ သၢမ် ၶတ်းၸႂ်ႁႂ်ႈလႆႈလၢတ်ႈ။ သီႇ သမ်ႉလႆႈလၢတ်ႈတႄႉ။ ႁႃႈ ပိူၼ်ႈသမ်ႉယုမ်ႇ။ ပေႃးတဵမ်ထူၼ်ႈႁႃႈပိူင်ၼႆႉ ႁႅၼ်းၶူဝ်းဝႆႉတႃႉ ပဵၼ်ဢပုင်ႇၺႃႇၽိ။ သင်ႇၶႃႇရႁဵတ်းပဵၼ်တၢႆတီႈမိူင်းၵူၼ်း သမ်ႉဢဝ်ၵိူတ်ႇမိူင်းၼိရိယ ဝဵင်းဢွၼ်ႇဢုတ်ႉတၸႃႉ ၼမ်ႉတွင်းၼမ်ႉလဵၵ်းဢွင်ႇ။ ၶႂ်ႈၵိၼ်ၼမ်ႉလႄႈ ပေႃးၵႂႃႇသူတ်းၼမ်ႉ ပဵၼ်ၼမ်ႉမႆႈလဵၵ်း တွင်းၶဝ်ႈသူပ်းၵႂႃႇ ၶၢၼ်ၸႂ်ၼႃႇ။ တၢႆၵႂႃႇယဝ်ႉ သမ်ႉၵိူတ်ႇမႃး ပၼ်ႇၸၸႃႇတိသတ်ႉတ 500 ၸၢတ်ႈယဝ်ႉ။ တီႈၼၼ်ႈ ၶႂ်ႈၵိၼ်ၶဝ်ႈလႄႈ ပေႃးၵႂႃႇၵိၼ် ၶဝ်ႈၼၼ်ႉသမ်ႉပဵၼ်ထၢတ်ႈၾႆး ၼႆႉၵေႃႈ 500 ၸၢတ်ႈယဝ်ႉ။ ပေႃးလႆႈၶႃႉၶၢႆၺႃးဢရိယႃႇ လႆႈၵႂႃႇဢဝီႇၸိတုၵ်ႉၶ ဢမ်ႇမီးဢၼ်ၶၢၼ်ႉ ဝႃႈၼႆ။ ဢသင်ႇၶေႇယၵပ်ႈၼိုင်ႈ ပေႃးမႃးၶိုၼ်းပဵၼ်ၵူၼ်း ႁူပ်ႉသႃႇသၼႃႇပုတ်ႉထၸဝ်ႈ ပဵၼ်ပၢၵ်ႇပဵၼ်ႁဵင်ၵေႃႈယႃႇ ဢမ်ႇလႆႈမၵ်ႉလႆႈၽူဝ် ပေႃးဢမ်ႇလႆႈၺႃးဢရိယႃႇၶဝ်။ ဝၢႆးလဝ်ႈယွၼ်းပူတ်းဢဝ်သူပ်းလႆႈၽိတ်းမႃးၼၼ်ႉသေ မိူဝ်ႈၸဝ်ႈဢရိယႃႇၶဝ် ပူတ်းဝၢင်းပၼ်ယဝ်ႉ ၸင်ႇလႆႈယဝ်ႉ။ ၵႂၢမ်းပဝ်ႇၽင်းၼၼ်ႉ ဢမ်ႇပၼ်ဝီႇရိယ တႅၼ်းမိူင်းၵူၼ်း ပဵၼ်ၵူၼ်းဢမ်ႇမေႃလၢတ်ႈၵႂၢမ်း လႆႈၼႄမိုဝ်းဢဝ်ၼၼ်ႉယဝ်ႉ။ ဢပုင်ႇၺႃႇပိသင်ႇၶႃႇရ တီႈဝၸီႇမိၵ်ႉသႃႇ မႃးၼင်ႇၼႆယဝ်ႉ။ ဢၽိၵ်ႉၸႃႇ ပဵၼ်လေႃးၽ ၵႂႃႇၸွမ်းဢတိၼ်ႇၼတႃႇၼႃႇမိူၼ်ၵၼ်။ ပျႃႇၵတ ပဵၼ်တေႃးသ ၵႂႃႇဢသုရၵၢႆႇ ပဵၼ်ၽုင်ႇၵၢင်ဝၼ်းလိူၼ်မႂ်ႇ ပဵၼ်ၽီ မူၼ်ႈမူၼ်ႈသိူဝ်းသိူဝ်း ယဝ်ႉယဝ်ႉယွၵ်ႇယွၵ်ႇ ၵွတ်ႇၵၼ်ၸုပ်ႇၵၼ်။ ၵၢင်ၶိုၼ်းလိူၼ်လွင်ႈ ၵႂႃႇယူႇၼိရိယ မုင်ႈမွင်းတၢင်းၵတ်းယဵၼ်ယူႇ ၵူႈၽႅပ်ႉတႃ လိတ်းမိုဝ်းဢမ်ႇလႆႈ ဝႃႈၼႆယဝ်ႉ။ မိၵ်ႉသႃႇတိတ်ႉထိ ႁၼ်ၽိတ်း ဢဝ်ၽီၽဵတ်ႇပိၵ်ႉတႃႇ ႁဵတ်းၸဝ်ႈပုတ်ႉထၶဝ်သေ ဝႆႈပူႇၸေႃႇပိုင်ႈဢိင် ႁူႉၽိတ်း မိူဝ်ႈႁူပ်ႉလေႃးၵထၢမ်ႇပႅတ်ႇပိူင် ဝႃႈပဵၼ်ၸူဝ်ႇဢူၼ်ႈ ၸတႃႇႁၵ်း ၸတႃႇၵိူင်း ၺႃးလိူၼ်ၶၢတ်ႇ ဝၼ်းမူၺ်ႉၽီလူင်ၼၵႃး ယဝ်ႉၵႂႃႇတႅမ်ႈၸိုဝ်ႈၸဝ်ႈပုတ်ႉထ ထမ်ႇမ သင်ႇၶ ဢရိယႃႇၶဝ် သႂ်ႇၼႂ်းၸွႆႈၵဵၼ် ဢဝ်ၶီႈၽိုင်ႈႁေႃႇ ဢမ်ႇၼၼ် ဢဝ်ၼမ်ႉမၼ်းထွၵ်ႇ ၾႆးၽဝ် ပဵၼ်မေႃးႁ ဢပုင်ႇၺႃႇၽိ ဢမ်ႇမီးၽွၼ်းလီၵတ်းယဵၼ်။ သင်ႇၶႃႇရ ႁဵတ်းပဵၼ်တၢႆမိူင်းၵူၼ်းယဝ်ႉ တီႈဢပႃႇယသီႇၽူႇမိ တီႈဢပႃႇယသီႇမိူင်း ၵႂႃႇယူႇၸေးၵူႈတီႈယဝ်ႉ။ ဢပုင်ႇၺႃႇၽိသင်ႇၶႃႇရ တီႈၵႅပ်ႈ ႁူႉငၢႆႈသုတ်း တီႈၼႆႈယဝ်ႉ။ ပုင်ႇၺႃႇၽိသင်ႇၶႃႇရ ပုင်ႇၺႃႇၽိသင်ႇၶႃႇရသမ်ႉ ပုင်ႇၺႃႇၽိ မီးၽွၼ်းလီၵတ်းယဵၼ်ပူၼ်ႉ ဝႃႈၼႆ။ သင်ႇၶႃႇရ ႁဵတ်းပဵၼ်ၵူၼ်းတၢႆ ပဵၼ်ၵူၼ်းလႄႈၽီ ဝႃႈၼႆယဝ်ႉ။ ပုင်ႇၺႃႇၽိသင်ႇၶႃႇရၼႆႉ ဢထၵထႃႇ ၵႂၢမ်းတႆးဝႃႈ မေႃမႄးၶႂၢၵ်ႈၵႂၢမ်း ဢဝ်ဢွၵ်ႇပႅတ်ႈ သႂ်ႇထႅင်ႈၵႂၢမ်း ၶၢႆႉၵႂၢမ်း ဢဝ်ၼႃႈဝႆႉလင် ဢဝ်လင်ဝႆႉၼႃႈၼၼ်ႉဝႃႈ ပဵၼ်မႁႃႇၵုသူဝ်ႇပႅတ်ႇသဵၼ်ႈလႄႈ ရူႇပၵုသူဝ်ႇႁႃႈသဵၼ်ႈ ဝႃႈၼႆ။ ဢမ်ႇၸႂ်ႈ ၽိတ်းယဝ်ႉ။ ၵေႃႉဢၼ်ႁူႉႁၼ် ဢၼ်တႅမ်ႈဢွၵ်ႇပတိၸ်ႉၸသမုပ်ႉပၢတ်ႈၼႆႉဝႃႈ ပဵၼ်မႁႃႇၵုသူဝ်ႇပႅတ်ႇသဵၼ်ႈၵူၺ်း။ မႁၵုတ်ႈၵဝ်ႈသဵၼ်ႈၼၼ်ႉ ႁဵတ်းၵၢၼ်ဢၼိၼ်ႇၸႃႇၽိသင်ႇၶႃႇရယဝ်ႉ။ ဢထၵထႃႇဝႃႈၼႆ။ ၼိုင်ႈ မႄးၶႂၢၵ်ႈၵႂၢမ်း ထႅင်ႈၵႂၢမ်း။ သွင် ဢဝ်ဢွၵ်ႇပႅတ်ႈၵႂၢမ်း မွတ်ႇၵႂၢမ်း ဢဝ်ၼႃႈဝႆႉလင် ဢဝ်လင်ဝႆႉၼႃႈ။ ပေႃးမၼ်းထုၵ်ႇမၢၼ်ႇၸႂ် ႁွင်ႉဝႃႈ ဢထၵထႃႇ တႃလီႁူလီ။ ၽႂ်ႁဵတ်းၵေႃႉမၼ်း ပဵၼ်ၵူၼ်းႁူလီတႃလီမိူၼ်မၼ်း။ ပေႃးမၼ်းၽိတ်းသမ်ႉဝႃႈ ဢထၵထႃႇ တႃမွတ်ႇႁူၼူၵ်ႇ။ ၽႂ်ႁဵတ်းၵေႃႉမၼ်း သမ်ႉပဵၼ်ၵူၼ်းတႃမွတ်ႇႁူၼူၵ်ႇမိူၼ်မၼ်းယဝ်ႉ။ ဢထၵထႃႇတႆးႁဝ်းၼၼ်ႉ ပဵၼ်တႃမွတ်ႇႁူၼူၵ်ႇၵမ်ႈၼမ်ယဝ်ႉ။ တႃမွတ်ႇၼၼ်ႉ ဢၽိထမ်ႇမႃႇ သုတ်ႈ ဝိၼႆး တႅမ်ႈဝႆႉၼၼ်ႉ ဢမ်ႇတူၺ်းသေယဝ်ႉ လၢမ်းလၢတ်ႈလၢမ်းတႅမ်ႈ၊ ဢမ်ႇထွမ်ႇလီလီသေယဝ်ႉ လၢမ်းလၢတ်ႈလၢမ်းတႅမ်ႈ ပွင်ႇဝႃႈ ဢမ်ႇမီးတႃမီးႁူ။ ပေႃးတႅမ်ႈၽိတ်း ပဵၼ်မိၵ်ႉသႃႇၵမ်ႇမၼ်ႇတႃႇ၊ ပေႃးလၢတ်ႈၽိတ်း ပဵၼ်မိၵ်ႉသႃႇဝႃႇၸႃႇ၊ သမ်ႉတေၵႂႃႇလႆႈၽူၼ်ၽိတ်း မိၵ်ႉသႃႇၽလႃႉ။ တၢႆယဝ်ႉၵႂႃႇၸွမ်းတၢင်းၽိတ်း ၽႅဝ်ဢပႃႇယသီႇၽူႇမိယဝ်ႉ။ ပုင်ႇၺႃႇၽိ မီးပႅတ်ႇပိူင်။ ၼိုင်ႈ တိတ်ႉထိၸုၵမ်ႇမ။ တိတ်ႉထိ ႁၼ်၊ ဢုၸု သိုဝ်ႈ၊ ၵမ်ႇမ ႁဵတ်း။ သွင် တႃႇၼ။ တႃႇၼံ တတ်ႉတႃႇတီႇတိ တႃႇၼ။ တႃႇၼံ တႃႇၼၼႆႉ တတ်ႉတႃႇတိ ပၼ်လီငၢမ်းယဝ်ႉ ၼင်ႇၼႆ ပဵၼ်တႃႇၼယဝ်ႉ။ ဢဝ်မိုဝ်းယိပ်းသေလႄႈ ယိုၼ်ႈပၼ် ႁႂ်ႈထိုင်ၵေႃႉႁပ်ႉ ႁွင်ႉဝႃႈ တႃႇၼ ပၼ်လီငၢမ်းယဝ်ႉ ဝႃႈၼႆ။ ပေႃးပၼ်ဢမ်ႇထိုင် မိူၼ်ၼင်ႇ ဢွႆႇၶဝ်ႈၼူၵ်ႉ ဢွႆႇၶဝ်ႈၵႆႇၼၼ်ႉ ႁွင်ႉဝႃႈ ပႄႇ ၸႃႇၵ ဢမ်ႇၶဝ်ႈၼႂ်းပုင်ႇၺႃႇၽိယဝ်ႉ။ သၢမ် ပတိတႃႇၼ ၶိုၼ်းပၼ်။ ဢဝ်ဢၼ်တူဝ်ၵဝ်ႇႁဵတ်းတႃႇၼ ပၼ်ယဝ်ႉၼၼ်ႉ ပဵၼ်ၵႃႇမၵုသူဝ်ႇၼၼ်ႉသေလႄႈဝႃႈ ၵေႃႉႁၵ်ႉႁဝ်းၶဝ်တင်းသဵင်ႈ ႁႂ်ႈလႆႈၵုသူဝ်ႇမိူၼ်ႁဝ်းသေၵမ်း ဝႃႈၼႆၼႆႉ ပဵၼ်ပတိတႃႇၼယဝ်ႉ။ သီႇ ပထႃႇၼုမေႃးတၼႃႇ သႃႇထု ပွင်ႇဝႃႈ လီၼႃႇၶႃႈ ဝႃႈၼႆယဝ်ႉ။ ၸိူဝ်းၼႆႉ ႁွင်ႉတႃႇၼပုင်ႇၺႃႇၽိ သီႇပိူင်ယဝ်ႉ။ ၼႂ်းတႄႇၸႃႉမၼ်း တႃႇၼ ပၼ် ပၼ်တီႈလႂ် ပၼ်တီႈၽူႈႁပ်ႉ။ ပေႃးဢမ်ႇမီးၽူႈႁပ်ႉ တႃႇၼဢၼ်ဝႃႈၼၼ်ႉ ဢမ်ႇၸၢင်ႈႁဵတ်းႁိုဝ်ပဵၼ်ယဝ်ႉ။ ၽူႈႁပ်ႉၸမ်ႉ ၼိုင်ႈ တိရိတ်ႉသၢၼ်ႇ မႃၸႃႉၵႂႃႇ။ သွင် ၵူၼ်းဢမ်ႇမီးသိၼ်။ သၢမ် ၵူၼ်းမီးသိၼ်။ သီႇ မုၼ်ၸဝ်ႈဢမ်ႇမီးသိၼ်။ ႁႃႈ မုၼ်ၸဝ်ႈမီးသိၼ်။ ႁူၵ်း ရသေႉလႆႈၸၢၼ်ႇ။ ၸဵတ်း သေႃးတႃႇပတ်ႉတိမၵ်ႉ။ ပႅတ်ႇ သေႃးတႃႇပတ်ႉတိၽူၼ်။ ၵဝ်ႈ သၵတႃႇၵႃႇမိမၵ်ႉ။ 10 သၵတႃႇၵႃႇမိၽူၼ်။ 11 ဢၼႃႇၵႃႇမိမၵ်ႉ။ 12 ဢၼႃႇၵႃႇမိၽူၼ်။ 13 ဢရႁတ်ႉတမၵ်ႉ။ 14 ဢရႁတ်ႉတၽူၼ်။ 15 ပုတ်ႉထၸဝ်ႈ။ တီႈႁူႉ လႆႈလဵင်ႉၶဝ်ႈတိရိတ်ႉသၢၼ်ႇ 100 တူဝ် ဢမ်ႇၼၼ် 100 တႃႇၼၼ်ႉ ဢမ်ႇပဵင်းလႆႈလဵင်ႉၶဝ်ႈၵူၼ်းဢမ်ႇမီးသိၼ်ၵေႃႉၼိုင်ႈ ဢမ်ႇၼၼ် တႃႇၼိုင်ႈ။ ႁဵတ်းၼႆ ၼပ်ႉတေႃႇထိုင်ပုတ်ႉထၸဝ်ႈၼၼ်ႉတႃႉ။ ၽူႈႁပ်ႉတႃႇၼၼႂ်းသႃႇသၼႃႇၼႆႉ မီး 15 ၵေႃႉယဝ်ႉ။ ၼွၵ်ႈသႃႇသၼႃႇသမ်ႉ တႄႇဢဝ်တိရိတ်ႉသၢၼ်ႇမႃးတေႃႇရသေႉ မၢႆထီႉႁူၵ်း ပေႃးပႃးပၸ်ႉၸေႇၵပုတ်ႉထၸဝ်ႈ မီးၸဵတ်းၸဝ်ႈယဝ်ႉ။